မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ တေဢဝ်လွင်ႈ ၽၵ်းမီႇႁေႃ ၽၵ်းမီႇၶၢဝ် မႃးလၢတ်ႈၼႄ ၽူႈထွမ်ႇငိၼ်းႁဝ်းၶဝ်ၶႃႈ။ ပေႃးဝႃႈ ၽၵ်းမီႇႁေႃ ၽၵ်းမီႇၶၢဝ် မီးၽွၼ်းလီ ၼႂ်းႁိူၼ်းႁဝ်းၶႃႈၼႆႉ မီးၵူႈႁိူၼ်း။ ၼႂ်းႁိူၼ်းႁဝ်းၶႃႈၼႆႉ မီးၵူႈႁိူၼ်းၼႆႉ ဢီႈယႃႇလီ မီးမီႇလႅင် မီႇၶၢဝ် မၢၵ်ႇၶိူဝ်သူမ်ႈ ၶိင် ဢၼ်ၼႆႉ မီးၵူႈႁိူၼ်း မီးၵူႈႁိူၼ်း ပဵၼ်ဢီႈယႃႇလီၶႃႈ ပဵၼ်ဢီႈယႃႇလီ။ ဢၼ်ၼႆႉ ၶႃႈႁဝ်းတေလၢတ်ႈၼႄမိူဝ်ႈၼႆႉၼၼ်ႉ ၽွၼ်းလီၼႆႉ မီးယူႇ 10 ၶေႃႈ။ ၽွၼ်းလီ ၽၵ်းမီႇၶၢဝ်ၼႆႉ မီး 10 ၶေႃႈ။ ၵူၺ်းၵႃႈ ဢၼ်ၼမ်လိူဝ်ၼႆႉၼႆႉ ဢၼ်ၽၢႆႇသုၼ်ဝိၸႆး ပိူၼ်ႈဢၼ်ဝိၸႆးဢွၵ်ႇမႃး မီးၼမ်ၼႃႇ။ ၵူၺ်းၵႃႈ မၢင်ဢၼ်ၼႆႉ ၸိုဝ်ႈတႆးဢမ်ႇမီး၊ မၼ်းပဵၼ်ၸိုဝ်ႈဢင်းၵိတ်ႉ ၶႃႈၵေႃႈဢမ်ႇတႅမ်ႈမႃး။ ၶႃႈတႅမ်ႈမႃး ဢၼ်တီႈပွင်ႇၵႂၢမ်းတႆးႁဝ်းၵူၺ်း 10 ၶေႃႈၼႆႉ။ ပေႃးဝႃႈတႅမ်ႈဢဝ်ၼမ်ၼမ် မၢင်ဢၼ်ၼႆႉ မၼ်းပဵၼ်ၵႂၢမ်းဢင်းၵိတ်ႉ ၶဝ်ၸဝ်ႈၵေႃႈ ဢမ်ႇသၢင်ႈလၢင်းဝႆႉ။ ယဝ်ႉၵေႃႈ ဢၼ်ပဵၼ် ယႃယေႃးၵႃႇမဵဝ်းၼႆႉ ႁၢႆၼႆ ၶဝ်ၸဝ်ႈလၢတ်ႈပဵၼ်ဢင်းၵိတ်ႉဝႆႉ။ ပေႃးၸိူင်ႉၼၼ် ႁဝ်းမႃးပိၼ်ႇပဵၼ်တႆးႁဝ်းၵေႃႈ တေဢမ်ႇပေႃးပွင်ႇၸႂ်၊ ၵူၼ်းပွင်ႇၸႂ်တေၵႄႈၵႃႈ။ ၼႆႉၶႃႈၵေႃႈ တႅမ်ႈမႃး ဢၼ်ပွင်ႇၵႂၢမ်းတႆးတႄႉတႄႉ။ ထွမ်ႇၸၢမ်းတူၺ်း ၸွမ်းၵၼ်ၶႃႈၼေႃႈ။ ၽၵ်းမီႇႁေႃ ၶေႃႈထီႉၼိုင်ႈဢႃႉ ၽၵ်းမီႇႁေႃၼႆႉ ပေႃးၵိၼ်ၼႆႉ ယေႃးၵႃႇလိူတ်ႈလိူဝ် ဢမ်ႇပဵၼ်ၶႃႈ။ ယေႃးၵႃႇလိူတ်ႈလိူဝ် ဢမ်ႇပဵၼ်။ တႃႇတေၵိၼ်ႁႂ်ႈပဵၼ်ဢီႈယႃၼႆႉ ၽၵ်းမီႇႁေႃၼႆႉ လူဝ်ႇလႆႈတမ်လႅဝ်လႅဝ် တမ်ဢွၼ်ႇဢွၼ်ႇ ႁႄႉ တွင်ႈၵွႆႈၵိၼ်။ ဢၼ်ၼႆႉပဵၼ်ဢီႈယႃ။ ပေႃးဢမ်ႇမီးၶူၵ်ႉတမ်ၵေႃႈ သွႆးသေးသေး ၽၵ်းသေးသေး သွႆးသေးသေး ႁႄႉဝႆႉတၢင်းၼွၵ်ႈ 5 မိၼိတ်ႉ။ ပေႃးလႆႈ 5 မိၼိတ်ႉယဝ်ႉ တွင်ႈၵွႆႈၵိၼ်။ ဢၼ်ၼႆႉၵေႃႈ လႆႈၽွၼ်းလီၼမ်။ ၽၵ်းမီႇႁေႃၼႆႉ လူဝ်ႇလႆႈၵိၼ်ဢၼ်လိပ်းမၼ်းၶႃႈ။ ပေႃးဝႃႈ ၶူဝ်ႈဢဝ်မႃးႁဵတ်းၼမ်ႉမၼ်းႁွမ် ႁဵတ်းမီႇႁေႃႁွမ် ဢၼ်ၼၼ်ႉတႄႉ မၼ်းမီးၽွၼ်းလီ။ ၵွပ်ႈပိူဝ်ႈဝႃႈ မၼ်းလႆႈၵႂႃႇၺႃးၼမ်ႉမၼ်းမႆႈ ပေႃးၶူဝ်ႈယဝ်ႉၼႆတႄႉ မၼ်းႁဵတ်းႁႂ်ႈပဵၼ်ဢီႈယႃ ၵိၼ်ၶဝ်ႈဝၢၼ် ဢၢႆမၼ်းႁွမ် ႁဵတ်းႁႂ်ႈၽၵ်းဝၢၼ် ႁဵတ်းႁႂ်ႈၵိၼ်ၶဝ်ႈဝၢၼ်ၵူၺ်း။ တႃႇတေမႃးပဵၼ်ဢီႈယႃ ယူတ်းယႃယေႃးၵႃႇႁၢႆတႄႉ မၼ်းပဵၼ်ဢႃႉ။ ပေႃးၶႂ်ႈႁႂ်ႈပဵၼ်ဢီႈယႃ ယူတ်းယႃယေႃးၵႃႇႁၢႆ ပေႃးၼႆ လူဝ်ႇလႆႈၵိၼ်ဢၼ်လိပ်းမၼ်းၶႃႈ။ လူဝ်ႇလႆႈၵိၼ်ဢၼ်လိပ်းမၼ်း။ ပေႃးဝႃႈ 1 ဝၼ်းၼႆႉ ၵိၼ် 4 ၵိပ်ႇ ဢမ်ႇၸႂ်ႈ ၼိုင်ႈတႃႇၼႆႉ ၵိၼ်ၶဝ်ႈၼိုင်ႈတႃႇၼႆႉ ၵိၼ် 4 ၵိပ်ႇ၊ ဢမ်ႇၼၼ်ၵေႃႈ ၵိၼ် 3 ၵိပ်ႇ။ ၵိၼ်ၵႃႈၼႆႉၵူၺ်း ဢမ်ႇၵိၼ်ၼမ်ၶႃႈ ဢမ်ႇၵိၼ်ၼမ်။ ၵိၼ်ၶဝ်ႈၼိုင်ႈတႃႇၼႆႉ ပေႃးၵိပ်ႇယႂ်ႇၵေႃႈ ၵိၼ်သၢမ်ၵိပ်ႇ၊ ပေႃးၵိပ်ႇလဵၵ်ႉၵေႃႈ ၵိၼ်သီႇၵိပ်ႇၼႃႇ။ မၼ်းပဵၼ်ၵိပ်ႇ ပဵၼ်ၵိပ်ႇၶႃႈ ပၵ်းမီႇၶၢဝ်ၼႆႉၼႃႇ။ ၵိၼ်ၵႃႈၼၼ်ႉၵူၺ်းၶႃႈ ဢမ်ႇလႆႈၵိၼ်ၼမ်။ ၶေႃႈထီႉသွင် ဢမ်ႇပဵၼ်ယေႃးၵႃႇၼႃႇ၊ ယေႃးၵႃႇမၢၵ်ႇႁူဝ်ၸႂ်၊ ယေႃးၵႃႇၸႂ်သၼ်ႇ၊ ယေႃးၵႃႇၸႂ်ၵပ်ႉ၊ ယေႃးၵႃႇတူၵ်းၸႂ်ငၢႆႈ၊ ယေႃးၵႃႇႁူဝ်ၸႂ်သတ်ႉ ႁူဝ်ၸႂ်ၼႅၼ်ႈ ၸိူဝ်းၼႆႉ ယေႃးၵႃႇ ၵႃႈပဵၼ်ယေႃးၵႃႇႁူဝ်ၸႂ်ၼႆႉ မၼ်းပဵၼ်။ ယဝ်ႉ ပေႃးၽႂ်ၵိၼ်ၽၵ်းမီႇႁေႃႇၼႆႉ ပီးၵေႃႈဢမ်ႇပီး။ ၽၵ်းမီႇႁေႃႇၼႆႉ မၼ်းတေလၢင်ႉပႅတ်ႈၶႆမၼ်း ၶႆမၼ်းဢၼ်မီးၼႂ်းသဵၼ်ႈလိူတ်ႈၼႆႉ မၼ်းတေလၢင်ႉပႅတ်ႈ ဝၼ်းလႂ်ဝၼ်းၼၼ်ႉ။ မိူၼ်ၼင်ႇႁဝ်းၵိၼ်ၼိူဝ်ႉမူ ပေႃးၵိၼ်ၼိူဝ်ႉမူၼႆႉ ႁဝ်းၵိၼ် မီးၶႆမၼ်းၼမ်ၼႃႇ ၼႃႇ။ ပေႃးႁဝ်းၵိၼ်ၶႆမၼ်းၼမ်ၼၼ်ႉၼႆ သဵၼ်ႈလိူတ်ႈႁဝ်းၼႆႉ မၼ်းမီးၶႆမၼ်းၶေႃႈ။ ပေႃးႁဝ်းၵိၼ်ၽၵ်းမီႇႁေႃႇၼႆႉ ၽၵ်းမီႇႁေႃႇၼႆႉ ၵႂႃႇလၢင်ႉပႅတ်ႈၶႆမၼ်း ဢၼ်ၶေႃႈၸွမ်းသဵၼ်ႈလိူတ်ႈႁဝ်းၶႃႈၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းႁဝ်းၶႃႈ ၵေႃႉလႂ်ၵိၼ်ၽၵ်းမီႇႁေႃႇပေႃးၼႆ မၼ်းပီးၶႃႈ မၼ်းတိုၼ်းပီးၶႃႈ။ ပေႃးဝႃႈၶႆမၼ်းဢွၵ်ႇၵႂႃႇ လၢင်ႉပႅတ်ႈ လၢင်ႉပႅတ်ႈၵႂႃႇ။ ၶေႃႈထီႉသၢမ်ၶႃႈ ၶေႃႈထီႉသၢမ်ၼႆႉ ပေႃးၽႂ်ပဵၼ်သလိူၵ်ႈလိူတ်ႈ ၶီႈဢွၵ်ႇလိူတ်ႈ၊ ပေႃးၽႂ်ပဵၼ် ၵႆႉၵႆႉပေႃႇတွင်ႉၸဵပ်းတွင်ႉၵႅၼ်ႇ ၸိူဝ်းၼႆႉၼႃႇ လူဝ်ႇလႆႈၵိၼ်ပၼ်ၽၵ်းမီႇႁေႃႇၵမ်းလဵဝ်။ ပေႃးဝႃႈ ပေႃးၵိၼ်ၽၵ်းမီႇႁေႃႇၼႆႉ မၼ်းတေႁႄႉၵင်ႈလႆႈ ယေႃးၵႃႇၵိၼ်ႇသႃႇ ဢၼ်ၸၢင်ႈပဵၼ်ၸွမ်းလမ်းသႆႈ။ ယေႃးၵႃႇၵိၼ်ႇသႃႇ ဢၼ်ပဵၼ်ၸွမ်းလမ်းသႆႈၼၼ်ႉ ပေႃးၵိၼ်ၽၵ်းမီႇႁေႃႇတႃႇသေႇၼႆႉ မၼ်းပဵၼ် ယေႃးၵႃႇၵိၼ်ႇသႃႇလမ်းသႆႈၼႆႉ မိူဝ်ႈတႄႇတေပဵၼ်ၶီႈဢွၵ်ႇလိူတ်ႈ ပဵၼ်သလိူၵ်ႈလိူတ်ႈ ၸိူဝ်းၼၼ်ႉ။ ပေႃးပဵၼ်ၸိူင်ႉၼၼ်ၼႆ လူဝ်ႇလႆႈၵိၼ်ၽၵ်းမီႇႁေႃႇ။ ပေႃးဝႃႈႁႂ်ႈသလိူၵ်ႈၼၼ်ႉႁၢႆၵႂႃႇ ၵေႃႈၼင်ႇႁိုဝ်တေႁၢႆၼၼ်ႉ သလိူၵ်ႈၼၼ်ႉ လူဝ်ႇၵႂႃႇၸူးႁူင်းယႃ ၵႂႃႇၸူးမေႃယႃၶဝ်။ ပေႃးဝႃႈပဵၼ်မေႃယႃၶဝ် တေယႃပၼ်ႁႂ်ႈႁၢႆသလိူၵ်ႈၼၼ်ႉ။ ယဝ်ႉၵေႃႈ ၼင်ႇႁိုဝ်လမ်းသႆႈႁဝ်း တင်းသဵင်ႈၼႆႉ လမ်းသႆႈၼႆႉ ၼင်ႇႁိုဝ်တေဢမ်ႇပဵၼ်ၵိၼ်ႇသႃႇၼၼ်ႉ ႁဝ်းလူဝ်ႇၵႆႉၵိၼ်ပၼ်ၽၵ်းမီႇႁေႃႇၼႃႇ။ ၽၵ်းမီႇႁေႃႇၼႆႉ ပေႃးၵိၼ်ၼႆႉ ယေႃးၵႃႇၵိၼ်ႇသႃႇလမ်းသႆႈ မၼ်းတိုၼ်းဢမ်ႇပဵၼ်ၶႃႈ ဝႃႈၸိူင်ႉၼႆၼေႃႈ။ ၶေႃႈထီႉသီႇ ၵူၼ်းဢၼ်ၵိၼ်ၽၵ်းမီႇႁေႃႇၵပ်းၶဝ်ႈၼႆႉ ယေႃးၵႃႇဝတ်း တၢင်းပဵၼ်ဝတ်းၼၼ်ႉ ပိူၼ်ႈၵေႃႈဢမ်ႇၸပ်းႁဝ်း ႁဝ်းၵေႃႈဢမ်ႇၸပ်းပိူၼ်ႈ ယဝ်ႉၵေႃႈ ဢမ်ႇလႃးလီပဵၼ်ဝတ်းၶႃႈ ဢမ်ႇပဵၼ်ဝတ်း။ ပေႃးၵိၼ်ၽၵ်းမီႇႁေႃႇၼႆႉ မၼ်းဢမ်ႇပဵၼ်ဝတ်း တႃႇတေပဵၼ်ဝတ်းၼႆႉ မၼ်းဢမ်ႇလႃးလီပဵၼ်ၶႃႈၼေႃႈ။ ၶေႃႈထီႉႁႃႈ ၵူၼ်းဢၼ်ၵိၼ်ၽၵ်းမီႇၶၢဝ် မီႇႁေႃႇတႃႇသေႇၼႆႉ ယေႃးၵႃႇဢၼ်ပိူၼ်ႈတေမႃးၸပ်းႁဝ်းၵေႃႈဢမ်ႇၸပ်း၊ ယေႃးၵႃႇၸဝ်ႈၵဝ်ႇ ပေႃးမီးတႃႇတေၵႂႃႇၸပ်းပိူၼ်ႈၵေႃႈဢမ်ႇၸပ်း။ ၵွပ်ႈပိူဝ်ႈဝႃႈ ၽၵ်းမီႇႁေႃႇၼႆႉ ပဵၼ်တူဝ်ႁႄႉၵင်ႈယေႃးၵႃႇ မဵဝ်းဢၼ်ၸၢင်ႈၸပ်းၵၼ်ငၢႆႈငၢႆႈၼၼ်ႉၼႃႇ။ ပေႃးၵိၼ်ၽၵ်းမီႇႁေႃႇၼႆႉ မၼ်းဢမ်ႇၸပ်းၵၼ်ငၢႆႈ မၼ်းဢမ်ႇၸပ်းလႆႈၶႃႈ။ ၶေႃႈထီႉႁူၵ်း ၵူၼ်းဢၼ်ၵိၼ်ၽၵ်းမီႇႁေႃႇၵပ်းၶဝ်ႈၼႆႉ တွင်ႉၶူၼ်ႉ ၶႆႈႁၢၵ်ႈ ၶႆႈဢေႃႉ ၶႆႈႁၢၵ်ႈ ၸိူဝ်းၼႆႉ မၼ်းဢမ်ႇပဵၼ်ၸိူင်ႉပိူၼ်ႈၶႃႈ။ တွင်ႉၶူၼ်ႉ ၶႆႈဢေႃႉ ၶႆႈႁၢၵ်ႈ မၼ်းဢမ်ႇပဵၼ်ၶႃႈ။ ၵွပ်ႈဝႃႈ ၽၵ်းမီႇၶၢဝ်ၼႆႉ မၼ်းပဵၼ်ယေႃးၵႃႇ မၼ်းႁႄႉၵင်ႈလႆႈယေႃးၵႃႇ မၼ်းယူတ်းယႃလႆႈ ႁႄႉၵင်ႈလႆႈယေႃးၵႃႇတၢင်းပဵၼ် လူမ်းဢၼ်ၶႆႈႁၢၵ်ႈ ၶႆႈဢေႃႉၼၼ်ႉ ႁႄႉၵင်ႈလႆႈၶႃႈ။ ၶေႃႈထီႉၸဵတ်း ၶေႃႈထီႉၸဵတ်းၼႆႉ ထွမ်ႇလီလီ ပေႃးဝႃႈ ၽႂ်လႂ်ပဵၼ်ဢႆ လပ်ႉလွင်းႁၢႆၵူႈၵေႃႉ။ ၽႂ်လႂ်ပဵၼ်ဢႆ ဢမ်ႇလူဝ်ႇၵိၼ်ယႃႈသင် ႁဵတ်းၼႆၵိၼ်ၼႆ ႁၢႆၵူႈၵေႃႉၶႃႈ။ ၶေႃႈထီႉၸဵတ်းၶႃႈ ဢဝ်ၽၵ်းမီႇႁေႃ ဢဝ်ၶိင် တင်းၼမ်ပဵင်းၵၼ် မႃးတမ် တမ်လႅဝ်လႅဝ် ၽၵ်းမီႇႁေႃၵႃႈႁိုဝ် ၶိင်ၵႃႈႁိုဝ် ၵမ်ၸႂ်ႁဝ်းၼၼ်ႉၵႃႈ ၶႂ်ႈသႂ်ႇၼမ်ၵေႃႈလႆႈ ၶႂ်ႈသႂ်ႇၵႄႇၵေႃႈလႆႈ ယူႇတီႈၸႂ်ႁဝ်း။ ဢဝ်မႃးတမ်လေႃးၵၼ် တမ်ၼႂ်းၶူၵ်ႉ တမ်ဢွၼ်ႇဢွၼ်ႇ တမ်လႅဝ်လႅဝ် ပွင်ႇလႅဝ်ၼႆၼႆႉ ဢဝ်ၶိင်တင်းၽၵ်းမီႇႁေႃတမ်ၼၼ်ႉ သႂ်ႇလေႃးၼမ်ႉဢွႆႈလိပ်း ၼမ်ႉဢွႆႈလိပ်း ဢၼ်ပိူၼ်ႈဢဝ်တီႈတူၼ်ႈၼႆႉၵေႃႈ ၵႂၢမ်းတႆးႁဝ်းဝႃႈႁိုဝ် ဢၼ်ပေႃးၸွမ်းဝၢၼ်ႈၼႆႉ ပိူၼ်ႈမီးၵဝ်ႉဢိတ်ႇဢွႆႈၼႆႉ ၵဝ်ႉဢိတ်ႇဢွႆႈ ပိူၼ်ႈႁဵတ်းၵဝ်ႉလူင်ႁေၵေႃႈ ဢဝ်တူၼ်ႈၵူၺ်း ဢဝ်တူၼ်ႈဢွႆႈၼႆႉ သေႇသႂ်ႇႁေၵေႃႈ ၵဝ်ႉၼႆႉတေဢိတ်ႇ ဢွႆႈၼႆႉ ၼမ်ႉဢွႆႈၼၼ်ႉၼႃႇ လႆလူင်း လႆလူင်းၼႃႇ။ ႁဵတ်းၵဝ်ႉဢွၼ်ႇၵေႃႈလႆႈ ၵဝ်ႉလူင်ၵေႃႈလႆႈ ပိူၼ်ႈႁွင်ႉဝႃႈ ၵဝ်ႉဢိတ်ႇဢွႆႈ။ ဢဝ်ၼမ်ႉဢွႆႈတႄႉတႄႉ ၼမ်ႉဢွႆႈလိပ်းလိပ်းၼၼ်ႉၼႃႇ ပေႃးလႆႈမႃးၼမ်ႉဢွႆႈလိပ်း ဢဝ်ၵႃႈႁိုဝ်ၵေႃႈလႆႈ ၵမ်းႁဝ်းၶႂ်ႈၵိၼ်ၼၼ်ႉၼႃႇ ၶႂ်ႈၵိၼ်ၼမ်ၵေႃႈဢဝ်ၼမ်ၼႃႇ။ ၼမ်ႉဢွႆႈလိပ်းႁေ ၶိင်ႁေ ၽၵ်းမီႇႁေႃႁေ ဢဝ်မႃးၶူၼ်းလေႃးၵၼ်။ ပေႃးၶူၼ်းလေႃးၵၼ်ၼႃႇၼႆ ၵႂႃႇသိုဝ်ႉၽႅၼ်ႇမႂ်ႇမႂ်ႇ သိုဝ်ႉၽႅၼ်ႇသီၶၢဝ်ၼႆႉ ဢဝ်ၽႅၼ်ႇၼႆႉမႃးႁဵတ်းၸွၵ်း ပေႃးၸွၵ်းၶိုၼ်းထွင် ထွင်ပႅတ်ႈယိူင်ႈၵႃႈ ႁေၵေႃႈ ပၼ်ႇဢဝ်ၼမ်ႉ ႁႂ်ႈလႆႈၼမ်ႉၶိင် ၼမ်ႉၽၵ်းမီႇႁေႃ တင်းၼမ်ႉဢွႆႈလိပ်း သၢမ်မဵဝ်းၼၼ်ႉ ပေႃးပၼ်ႇသႂ်ႇၼႂ်းၶူတ်ႇဝႆႉဢႃႈ ႁဝ်းၵေႃႈ ၵမ်းၵမ်းၵိၼ် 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 တၢင်းပဵၼ်ဢႆသူၸဝ်ႈၼၼ်ႉ ဢမၢၵ်ႇၶၢမ်ႇ ႁၢႆ ႁၢႆတႄႉတႄႉၵမ်းလဵဝ်။ ဢႆၶေႃးၶူမ်းၵေႃႈယဝ်ႉ ဢႆၶူၵ်ႉၶူၵ်ႉ ဢႆၶႅၵ်ႉၶႅၵ်ႉ ဢႆၶွၵ်ႉၶွၵ်ႉ ႁၢႆမူတ်း ၼႃႇ။ ၽႂ်လႂ်ပဵၼ်ဢႆ ယႃႈယၢင်ပဵၼ်ဢၼ်ၼႆႉ ၶိင် ၽၵ်းမီႇႁေႃ ၼမ်ႉဢွႆႈလိပ်း ၼႃႇ ထွင်ၶႅမ်ႉၶႅမ်ႉ ဢဝ်ၽႅၼ်ႇမႂ်ႇမႂ်ႇၼႆႉ ၽႅၼ်ႇၶၢဝ်ၼႆႉ ထွင်ပႅတ်ႈယိူင်ႈၶႅမ်ႉၶႅမ်ႉ ၼႃႇ။ ၶေႃႈထီႉပႅတ်ႇ ပေႃးဝႃႈယုင်းၶူပ်း မႅင်းၸရၢင်းၶူပ်း မူတ်ႉၶူပ်း တေႃႇၸီႈ ၽိုင်ႈၸီႈ ပေႃးတူဝ်မီးၵွင်ႉမႃးၸီႈၼႆႉ ဢဝ်ၽၵ်းမီႇႁေႃၼႆႉ တမ်ႁေၵႂႃႇသႂ်ႇပၼ် ပေႉၵွင်ႉ ၼႃႇ။ ၽၵ်းမီႇႁေႃ တုပ်ႉတုပ်ႉ ႁေ ဢဝ်ၵႂႃႇသႂ်ႇတီႈၶူပ်းၼႃႇ ယဝ်ႉၵေႃႈၵိၼ် ၵိၼ်ၶဝ်ႈတၢင်းၼႂ်းၽွင်ႈ ပေႉၵွင်ႉ တေႃႇၸီႈ တႅၼ်ၸီႈ ၽိုင်ႈၸီႈ မူတ်ႉၸီႈ မႅင်းၸီႈ ၼႃႇ ပေႉၵွင်ႉ။ ၶေႃႈထီႉၵဝ်ႈ ၼင်ႇႁိုဝ်တေမီးၽွၼ်းလီၼမ်ၼၼ်ႉ ၽၵ်းမီႇၶၢဝ်ၼႆႉ ပေႃးတေၵိၼ်ၼႆႉ ႁႂ်ႈလိူၵ်ႈဢၼ်တီႈမၼ်း လိူၵ်ႈတီႈမၼ်းလီလီ ယႃႇႁႂ်ႈမၼ်းၼဝ်ႈ ယႃႇႁႂ်ႈမီး ဢၼ်တီႈဝူမ်ႈဝူမ်ႈၼႆႉ။ ပေႃးႁဝ်းၵႂႃႇယိပ်းတူၺ်း ပွင်ႇဝူမ်ႈဝူမ်ႈၼႆႉ ပွင်ႇဝႃႈမၼ်းပဵၼ်ယႃႈဝႃႈ မၼ်းလူဝ်ႇလႆႈၵႅၼ်ႇတုၵ်ႉၵုၵ်ႉ ၼႃႇ ၵႅၼ်ႇတုၵ်ႉၵုၵ်ႉ ၵႅၼ်ႇတွၵ်ႉၵွၵ်ႉ ယဝ်ႉၵေႃႈ မူတ်းသႂ်လီ ၼႃႇ။ ပေႃးႁဝ်းလႆႈမႃးၼႆႉ ၵေႃႈမႃးပွၵ်ႇပိူၵ်ႇဢဝ်ၼႆၵေႃႈ ႁဝ်း ၼင်ႇႁိုဝ်တေလႆႈၽွၼ်းလီၼမ်ၼၼ်ႉ လူဝ်ႇသွႆးသေႇသေႇ သွႆးသေႇသေႇ သွႆးဝၢင်းဝၢင်း သွႆးလဵၵ်ႉလဵၵ်ႉ ဢဝ်ဝႆႉ 5 မိၼိတ်ႉ ယဝ်ႉၸင်ႇၵွႆႈၵိၼ်။ ၼႆႉပဵၼ်ယႃႈ ယႃႈမၼ်းတေႁႅင်း ဢၵျူဝ်းတေၼမ်။ ပေႃးႁဝ်းဢမ်ႇၶႂ်ႈသွႆးၵေႃႈ တမ်လႅဝ်လႅဝ် တမ်ဢွၼ်ႇဢွၼ်ႇ တမ်လႅဝ်လႅဝ် ဝႆႉ 5 မိၼိတ်ႉ ယဝ်ႉၸင်ႇၵွႆႈၵိၼ်။ ဢၼ်ၼႆႉတေမီးၽွၼ်းလီၼမ်ၶႃႈ လႆႈၽွၼ်းလီၼမ်။ ၶႂ်ႈတမ်ၵေႃႈလႆႈ ၶႂ်ႈထုပ်ႉၵေႃႈလႆႈ ၶႂ်ႈသွႆးၵေႃႈလႆႈၼႃႇ လူဝ်ႇႁႂ်ႈသေႇသေႇယွႆႈယွႆႈ ယဝ်ႉၸင်ႇၵွႆႈၵိၼ်ၶႃႈ။ ၶေႃႈထီႉ 10 ၵိၼ်ၶဝ်ႈၼိုင်ႈတႃႇ ၵိၼ် 3 ၵိပ်ႇ 3 ၵိပ်ႇ၊ ပေႃးၵေႃႉယႂ်ႇၵေႃႈ ၵိၼ် 4 ၵိပ်ႇၵေႃႈလႆႈၼႃႇ။ ဢၼ်ၼႆႉပဵၼ်ဢီႈယႃလီ ဢီႈယႃလီတႄႉတႄႉဝႃႈဝႃႈ။ ဢၼ်ၼႆႉ 10 ၶေႃႈ။ ၵမ်းၼႆႉ ႁဝ်းမႃးတူၺ်းမိုဝ်းၵူၼ်းၼႆႉ၊ မိုဝ်းၵူၼ်းၼႆႉ မီးလင်မိုဝ်း မီးၼႃႈမိုဝ်း၊ မီးၼႃႈမိုဝ်း မီးလင်မိုဝ်း။ ၼႂ်းမိူင်းၵူၼ်းၼႆႉ မီးၵၢင်ဝၼ်းၵၢင်ၶိုၼ်း ၵၢင်ဝၼ်းၵၢင်ၶိုၼ်း။ ၵမ်းၼႆႉ ႁဝ်းမႃးတႅၵ်ႈတူၺ်းဝႃႈ ဢီႈသင်ၵေႃႈယဝ်ႉ မၼ်းမီးသွင်ၽၢႆႇ၊ ဢီႈသင်ၵေႃႈယဝ်ႉ မၼ်းမီးသွင်ၽၢႆႇ၊ ၽၢႆႇၼိုင်ႈလမ် ၽၢႆႇၼိုင်ႈၶၢဝ်။ ၽၢႆႇၼိုင်ႈ ပေႃးတူၺ်းၵၢင်ဝၼ်းၼႆႉၵေႃႈ ၵမ်းၵၢင်ဝၼ်း ၵမ်းၵၢင်ၶိုၼ်း။ ဢီႈသင်ၵေႃႈယဝ်ႉ ႁဝ်းတေၵိၼ်သင်ၵေႃႈယဝ်ႉ ႁဝ်းလူဝ်ႇလႆႈသတိႁႂ်ႈၵိၼ်။ ၽၵ်းမီႇႁေႃၼႆႉ မီႇၶၢဝ်ၼႆႉ ပေႃးမႅၼ်ႈမိူဝ်ႈတွင်ႉၵႂႃႇ တွင်ႉႁႄႈ တွင်ႉၼွင်ႇၼႃႇ ယႃႇပေၵိၼ်ၼႃႇ။ ၵွပ်ႈပိူဝ်ႈမၼ်းတေၵႂႃႇၶူပ်း ႁဵတ်းႁႂ်ႈၸွမ်းလမ်းသႆႈၼႆႉ ဢွၵ်ႇမႃးထႅင်ႈ တႃႇတေထၢႆႇၼမ်ထႅင်ႈ တႃႇတေတွင်ႉၵႂႃႇၼမ်ထႅင်ႈၼႃႇ။ မီးၽွၼ်းလီ ၵေႃႈမီးၽွၼ်းၸႃႉမိူၼ်ၵၼ်။ ပေႃးမိူဝ်ႈပဵၼ်တွင်ႉၵႂႃႇ ၶီႈႁႄႈၼၼ်ႉၼႃႇ၊ ပေႃးမိူဝ်ႈတွင်ႉၵႂႃႇ သူဝ်းသူဝ်းသႃးသႃး တွင်ႉဢိဝ်ႇတွင်ႉၼွင်ႇၼႆႉ ယႃႇပေၵိၼ်ၽၵ်းမီႇႁေႃၼႆႉ။ ဢၼ်ၼႆႉပဵၼ်ထႅင်ႈၽၢႆႇ မိူဝ်ႈၵႆႈလၢတ်ႈဝႃႈ မီးတၢင်းလင် မီးတၢင်းၼႃႈ မီးၵၢင်ဝၼ်း မီးၵၢင်ၶိုၼ်းၼႃႇ၊ မၼ်းမီးသွင်ၽၢႆႇ။ ၽၢႆႇၼိုင်ႈဢၼ်လီ ၵမ်းၼႆႉလၢတ်ႈၽၢႆႇဢၼ်ႁၢႆႉၼႃႇ ဢၼ်လႆႈသတိ။ မိူဝ်ႈၵႆႈၼႆႉ ၽၢႆႇဢၼ်မီးၽွၼ်းလီ၊ ၵမ်းၼႆႉတေလၢတ်ႈၽၢႆႇဢၼ်လႆႈသတိၼႃႇ။ ၶေႃႈထီႉၼိုင်ႈ ပေႃးမႅၼ်ႈမိူဝ်ႈတွင်ႉၵႂႃႇ ယႃႇပေၵိၼ်။ ၶေႃႈထီႉသွင် ၵူၼ်းပဵၼ်လိူင် တႃလိူင် တူဝ်လိူင် တပ်းၸဵပ်း တပ်းမႅင်း တပ်းၵႂ်ႈ ယႃႇၵိၼ်ၼႃႇ။ ၶေႃႈထီႉသၢမ် ၵူၼ်းတီႈပဵၼ်ယေႃးၵႃႇတႃ မၢင်ၵေႃႉတႃမူဝ်း မၢင်ၵေႃႉတႃၽင်းၵႆ တႃမီးပၼ်ႁႃ ၵေႃႈယႃႇပေၵိၼ်။ ၶေႃႈထီႉသီႇ ၵူၼ်းဢၼ်တေၵႂႃႇၽႃႇတတ်း ၵႂႃႇထွၼ်ၶဵဝ်ႈ ၵႂႃႇၽႃႇ ၵႂႃႇႁဵတ်းႁႂ်ႈမဵဝ်းမဵဝ်းၼႆႉ လူဝ်ႇလႆႈၵိုတ်းပၼ် ၽၵ်းမီႇႁေႃၼႆႉ တႃႇ 14 ဝၼ်း ယဝ်ႉၸင်ႇၵွႆႈၵႂႃႇၽႃႇ။ ၵွပ်ႈပိူဝ်ႈၸိူဝ်း ပေႃးဝႃႈ ပေႃးႁဝ်းၵိၼ်ၽၵ်းမီႇႁေႃႁႂ်ႈၵႂႃႇၽႃႇၵမ်းလဵဝ်ၼႆႉ မၼ်းတေၼၢၼ်းႁၢႆၼႃႇ။ ပေႃးၸိူင်ႉၼၼ်ၵေႃႈ ပေႃးတေမီးၵၢၼ်ၽႃႇ တေၵႂႃႇၽႃႇဢၼ်လႂ်ၵေႃႈယဝ်ႉ ၼႂ်းတူဝ်ၶိင်းၵူၼ်းၼၼ်ႉၼႃႇ လူဝ်ႇလႆႈယိူၼ်ႉဝႆႉ တႃႇ 14 ဝၼ်း တႃႇ 2 ဝူင်ႈၼၼ်ႉၼႃႇ ယႃႇပေၵိၼ်။ ၶေႃႈထီႉႁႃႈ ၵူၼ်းပဵၼ်မႃႈမူ ဢမ်ႇၼၼ်ၵေႃႈ ၵူၼ်းမၢင်ၵေႃႉ ၵိုင်ႉၵၢင်ႉလုၵ်ႉ ႁိူၼ်းၼႆႉပၼ်ႇမုၼ်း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 ၼႃႇ ဢၼ်ၼၼ်ႉၵေႃႈ ဢမ်ႇလူဝ်ႇၵိၼ်ၽၵ်းမီႇႁေႃ။ ပေႃးဝႃႈပဵၼ်ယေႃးၵႃႇ ပေႃးၵိုင်ႉၵၢင်ႉလုၵ်ႉ ႁိူၼ်းပၼ်ႇ မိူင်းပၼ်ႇ ပေႃးၼႆ ႁႂ်ႈၵိုတ်းၵမ်းၼိုင်ႈ ၸင်ႇၵွႆႈလုၵ်ႉလွႆးလွႆး ၵေႃႈဢမ်ႇပဵၼ်သင်။ ပေႃးတိုၵ်ႉၼွၼ်းယူႇၼႆ ယႃႇပေလုၵ်ႉၼုင်ႈ ယႃႇပေလုၵ်ႉၼင်ႈၵမ်းလဵဝ် ႁႂ်ႈၶီႈၵႅင်း ႁႂ်ႈၼွၼ်းၶီႈၵႅင်း ၽၢႆႇလႂ်ၵေႃႈလႆႈ ၽၢႆႇဢၼ်ႁဝ်းယၢမ်ႈၼၼ်ႉ။ ပေႃးၼွၼ်းၶီႈၵႅင်းယဝ်ႉၼႆ ၸင်ႇၵွႆႈၶိုၼ်ႈ တၢင်းၶီႈၵႅင်းၶိုၼ်ႈမႃး လွႆးလွႆး ဢၼ်လူမ်းႁူဝ်မဝ်းႁူဝ်ပၼ်ႇၼၼ်ႉၵေႃႈ တေႁၢႆၵႂႃႇ မၼ်းတေဢမ်ႇပဵၼ်။ ယဝ်ႉၵေႃႈ ပေႃးလူမ်းဢွၵ်ႇႁူးႁူၼႃႇ ပေႃးလူမ်းဢွၵ်ႇႁူးႁူၼႆႉ ႁူးႁူၼႆႉ လူမ်းဢွၵ်ႇၽိဝ်းၽိဝ်းၽိဝ်းၼႃႇ ၵႂႃႇဢမ်ႇလႆႈ ထူၺ်ႈၸႂ်ၵႂႃႇဢမ်ႇလႆႈၼႆ ႁႂ်ႈၼင်ႈလူင်းႁေ ၶိုၼ်းဢဝ်မိုဝ်းႁဝ်းၼႆႉ ၵႂႃႇယိပ်းတႃတိၼ် ၶိုၼ်းလုၵ်ႉၶိုၼ်ႈလွႆးလွႆး ၶိုၼ်းၵူမ်ႈလူင်းႁေ ဢဝ်မိုဝ်းၵႂႃႇၸပ်းတႃတိၼ်သွင်ၽၢႆႇ ဢဝ်မိုဝ်းႁဝ်းၼႆႉ ၵႂႃႇၸိမ်ႉဝႆႉတီႈၽၢႆႇၼိူဝ်တႃတိၼ်ၼႆႉ ယေႃးၵႃႇ လူမ်းဢွၵ်ႇႁူးႁူၵေႃႈႁၢႆၵႂႃႇ။ ပေႃးလူမ်းဢွၵ်ႇႁူးႁူႁၢႆယဝ်ႉ ၵႂႃႇလႂ်ၵေႃႈလႆႈၼႃႇ။ ပေႃးမိူဝ်ႈတိုၵ်ႉလူမ်းဢွၵ်ႇသူဝ်ႈသူဝ်ႈၼႆႉ မၼ်းၵႂႃႇလႂ်ဢမ်ႇလႆႈ။ ၼႆႉ မီးတင်းၽွၼ်းလီ လႄႈ မီးတင်းၽၢႆႇလႆႈသတိၼႃႇ။ ဢီႈသင်ၵေႃႈယဝ်ႉ ႁဝ်းလူဝ်ႇလႆႈႁူႉၸၵ်းသွင်ၽၢႆႇ။ မိူၼ်ၼင်ႇၵူၼ်းၼႆႉၼႃႇ မီးတင်းၼႃႈ မီးတင်းလင်ၼႃႇ၊ မီးတင်းၼႃႈ မီးတင်းလင်။ တၢင်းၵိၼ်ၵေႃႈ မီးၽွၼ်းလီ လႄႈၵေႃႈ မီးလွင်ႈလႆႈသတိၸွမ်း ၵူႈမဵဝ်းဢႃႈ ဢမ်ႇဝႃႈဢီႈသင်ဢႃႈ။ ပိူၼ်ႈဝႃႈ မီးတင်းၼႃႈ မီးတင်းလင် မီးၵၢင်ဝၼ်း မီးၵၢင်ၶိုၼ်း မီးသွင်ၽၢႆႇ။ ပေႃးတေၵိၼ်သင်ၵေႃႈ သတိႁႂ်ႈၵိၼ် ၵိၼ် ယႃႇပေၵိၼ်ၼမ်လူၼ်ႉလိူဝ်ၵႃႈ ၵိၼ်သင်ၵေႃႈၼႃႇ ယႃႇပေၵိၼ်ၼမ်လူၼ်ႉလိူဝ်ၼႃႇ။ ပေႃးၵိၼ်ဢိတ်းဢီႈပဵၼ်ယႃၼႆ ပိူၼ်ႈဝႃႈၸိူင်ႉၼၼ် ၵိၼ်ဢိတ်းဢီႈပဵၼ်ယႃ။ ၵႃႈၼႆႉၶႃႈ လိုၵ်ႉဢႃႈ မိူဝ်ႈၼႆႉ လိုၵ်ႉဢႃႈ မိူဝ်ႈၼႆႉ။ ၶွပ်ႈၸႂ်ၶႃႈ။ ယိၼ်းၸူမ်းယႂ်ႇယႂ်ႇၼမ်ၼမ် ယိၼ်းၸူမ်းၶွပ်ႈၸႂ် ပေႃႈမႄႈပီႈၼွင်ႉၶဝ် ပၢၵ်ႇၵေႃႉပၢႆ မႃးပၼ်ႁႅင်းထွမ်ႇတူၺ်းလၢႆးၵၢၼ် သြႃႇၶုမ်မိူင်းလီ ယူႇၵဵင်းမႆႇၶႃႈ။ ၶဝ်ယူႇတီႈၵဵင်းမႆႇၵေႃႈ ၶၢႆလိၵ်ႈတႆး တူၺ်းပေႇတၢင်ႇၵႃႇလႃး တႆးတဵၼ်းတႆးဢၢင်း ယဝ်ႉၵေႃႈ မီးၸဝ်ႈပႃႈငိုၼ်း ၸဝ်ႈပႃႈၶမ်း ပၼ် ပေႃးၽႂ်ၶႂ်ႈပူႇၸေႃႇ ဢဝ်ၵူဝ်းၵႆႇႁွႆႈၸပ်းၶေႃး မိူၼ်ၼင်ႇၶႃႈၼႆႉၵေႃႈလႆႈ၊ ဢဝ်ႁွႆႈၸပ်းၶေႃးၵေႃႈလႆႈ၊ ဢဝ်မိူဝ်းဝႆႉတီႈၶဵင်ႇၽြႃးၵေႃႈလႆႈ။ ပေႃးမႃးပူႇၸေႃႇၼႆ ၶႃႈၵေႃႈတေပၼ်ပႃးၵႂၢမ်းဝႆႈ။ ဢၼ်ၶႃႈ ဢၼ်တီႈၶႃႈလဵပ်ႈႁဵၼ်းၶိုတ်းၼႆႉၼႃႇ မၼ်းပဵၼ်ၶွင်လီ။ မိူင်းထႆးၼႆႉ ပဵၼ်ၵူဝ်းၵႆႇတင်းမိူင်းဢႃႈ။ မိူင်းထႆးဝႃႈ မိူင်းၵျႃႇပၢၼ်ႇဝႃႈ မိူင်းၶႄႇဝႃႈ မိူင်းတိပႅတ်ႉဝႃႈ ဢၼ်ႁဝ်းၶႃႈႁၼ်ပိူၼ်ႈၵူဝ်းၵႆႇတႄႉတႄႉဝႃႈဝႃႈၼႃႇ ယဝ်ႉၵေႃႈပိူၼ်ႈဝႆႈၸွမ်းၼႃႇ။ မိူင်းၶႄႇၼႆႉ ႁဵတ်း ႁဵတ်းထုင်းဝႆႈႁေၵၼ်ၼႃႇ။ မိူၼ်ၼင်ႇတႆးႁဝ်းဝႆႈၸဝ်ႈမိူင်းၼၼ်ႉၼႃႇ ပေႃးထိုင်လိူၼ်ၼႆဝႆႈဢႃႈ၊ ပေႃးထိုင်လိူၼ်လႂ် ႁဝ်းဝႆႈၸဝ်ႈမိူင်း၊ လိူၼ် 10 မႂ်ႇ 10 ၶမ်ႈ၊ လိူၼ် 7 မႂ်ႇ 7 ၶမ်ႈ ၸိူင်ႉၼၼ်ၼေႃႈ။ တႆးႁဝ်းၵေႃႈဝႆႈၸဝ်ႈမိူင်း ၶိုၼ်ႈၸဝ်ႈမိူင်း။ ဢၼ်ၸဝ်ႈပႃႈငိုၼ်း ၸဝ်ႈပႃႈၶမ်းၼႆႉ ပီႈၼွင်ႉမိူင်းၶႄႇ ပေႃးထိုင်လိူၼ်ၼႆၵေႃႈဝႆႈ၊ ႁမ်ႉပေႃးတေႁဵတ်းၵၢၼ်ငၢၼ်းသင်ၵေႃႈ ပိူၼ်ႈဝႆႈ၊ ပေႃးပီမႂ်ႇၶႄႇ ပိူၼ်ႈၵေႃႈဝႆႈၼႃႇ။ တီႈမိူင်းထႆးၼႆႉ ဝႆႈတႃႇသေႇ၊ တီႈမိူင်းထႆးၼႆႉ ဝႆႈ ၵႃႈတီႈၵျွင်းၸုလႃးမၼီး ဢၼ်ဝႃႈၼၼ်ႉ။ တဵၼ်းႁွမ်ၼႆႉ သမ်ႉပေႃး ၵူၼ်းဝိုတ်ႉတူႇတႃႇသေႇ ၵူၼ်းၵႂႃႇလူႇၵႂႃႇဝႆႈၼမ်။ မိူဝ်ႈလဵဝ်တႄႉ မီးၼမ်ၼႃႇ မီးၸွတ်ႇတင်းမိူင်းဢႃႈၼေႃႈ။ တီႈလႂ်ၵေႃႈ ပိူၼ်ႈၵႂႃႇလူႇၵႂႃႇဝႆႈ၊ ၽႂ်လႆႈယူႇၸမ်ၵၼ်လႂ်ၵေႃႈ ၵႂႃႇဝႆႈၵႃႈၼၼ်ႉၼႃႇ။ မိူင်းထႆးၼႆႉ ၶဝ်ႁွင်ႉဝႃႈ ၸဝ်ႈထၢဝ်ႉဝဵတ်ႉသုဝၼ်း ၼႃႇ၊ ၸဝ်ႈထၢဝ်ႉဝဵတ်ႉသုဝၼ်း ၼေႃႈ။ ဢဝ်ၵႃႈၼၼ်ႉၵွၼ်ႇ၊ ဢုပ်ႇၵၼ်တိၵ်းတိၵ်းၵွၼ်ႇ တေၼမ်တိၵ်းတိၵ်း ၶၢဝ်းယၢမ်းတိၵ်း ၶၢဝ်းယၢဝ်းတိၵ်းတိၵ်းၼေႃႈ။ ၶႃႈ ၶွပ်ႈၸႂ်ၶႃႈ၊ ယိၼ်းၸူမ်းၶႃႈ၊ မႂ်ႇသုင်ၶႃႈ၊ ၶွပ်ႈၸႂ်ၵူႈၵေႃႉၵူႈၵူၼ်းၶႃႈ၊ မႂ်ႇသုင်ၶႃႈ။